ၵႂႃႇႁဵတ်းၵေႃႉဢီႇရၢၼ်ႇ လႆႈဢဝ်ငိုၼ်းဢဝ်သိုဝ်ႉတရူၼ်း မႃးႁဵတ်းၵေႃႉဢိၼ်ႇတိယၵေႃႈလႆႈၵေႃႈ ဢမ်ႇၸႂ်ႈဝႃႈဢမ်ႇလႆႈၵေႃႈၼေႃႈ။ ၵူၺ်းၵႃႈ ဢၼ်မၼ်းလႆႈၼၼ်ႉ မၼ်းလႆႈမႃးတႃႇသိုဝ်ႉမၢၵ်ႇၵွင်ႈ လႆႈမၢၵ်ႇၵွင်ႈမႃးယဝ်ႉ ဢမ်ႇၸၢင်ႈၵႅတ်ႇၶႄဝၢၼ်ႈမိူင်း တၢင်းၼိုင်ႈၶႄႇဢဝ် တၢင်းၼိုင်ႈထႆးဢဝ် ပိူၼ်ႈဢဝ်တၢင်းဢီးတၢင်းဝႃႈ မိူင်းႁဝ်း မိူင်းတုမ်တူႉၼႆႉ ၵူၺ်းၵႃႈ ထႆးဢဝ်လႆႈ ႁဝ်းၵေႃႈဢမ်ႇၸၢင်ႈဝႃႈ တင်းထႆး ယွၼ်ႉဝႃႈ ၵူၼ်းတႆးၵေႃႈ မႃးပိုင်ႈမိူင်းထႆးၼၼ်ႉ မၼ်းၵေႃႈလူးၼႃႇ။ ဢၼ်ၶႄႇဢဝ်ၵႂႃႇၵေႃႈ ႁဝ်းၵေႃႈဢမ်ႇၸၢင်ႈဝႃႈသင် ၶွင်ၶႄႇမီးဢႃႇၼႃႇ တႆးႁဝ်းၶႃႈၵေႃႈ ၵႂႃႇပိုင်ႈမိူင်းၶဝ်ၵၼ်ၼၼ်ႉၼႃႇ ႁဵတ်းလုၵ်ႈၼွင်ႉလုၵ်ႈၸၢင်ႈၶဝ်ၵၼ်ၼမ်။ ၵေႃႈဢၼ်ၼၼ်ႉတႄႉ မၼ်းပဵၼ်တၢင်းပၼ်ႇ ၸႂ်ႈတၢင်းၽိတ်းတႆး မၼ်းပဵၼ်တၢင်းၽိတ်းမၢၼ်ႈၼႃႇ တၢင်းၽိတ်းမၢၼ်ႈ ၼေႃႈ။ ႁဝ်းၶႃႈမႃးတူၺ်းၼႆႉ မိူၼ်ၸိူင်ႉၼင်ႇ ၽူႈၼမ်းငိူဝ်ႈၼႆႉ မၼ်းတေမီးယူႇ သၢမ်သီႇမိူင်းၼႂ်းလုမ်ႈၾႃႉၼႆႉ ဢၼ်ၽွမ်ႉပၼ်ၶႄႇၵူႈမဵဝ်းၼႆႉ။ ၼိုင်ႈ ၽူႈၼမ်းလၢဝ်း ဢၼ်ၼႆႉၵေႃႈငိူဝ်ႈမိူၼ်ၵၼ်ၼႃႇ ယွၼ်ႉမႃး လၢဝ်းၼႆႉ ထုၵ်ႇၼီႈၶႄႇၼႆႉ ထူမ်ႁူဝ်ပၢႆယိၼ်းမိူဝ်း လုၵ်ႉလႆႈ ပၢႆးမၢၵ်ႈမီး ယႂ်ႇယႂ်ႇ ၶႄႇၵိၼ်မူတ်းဢႃႈ။ ၵမ်းၼႆႉ ၵမ်ႇပူးၶျႃး ဢၼ်ၼႆႉၵေႃႈ မီးသင်လိူဝ် ယွၼ်ႉပိူဝ်ႈႁဵတ်းၵေႃႉၶႄႇ။ တႄႇဝႃႈ ပေႃးၽူႈၼမ်းငိူဝ်ႈၼႆႉ မႅၼ်ႈလူမ်းၶဝ်ႈသူႇၶႄႇ၊ ပေႃးၽူႈၼမ်းလၵ်းလႅမ်ၵေႃႈ ၶႄႇၵေႃႈလႆႈ ၽူႈၼမ်းမိူင်းၼၼ်ႉၵေႃႈလႆႈမိူၼ်ၵၼ်ၼႆႉ။ မၼ်းမီးယူႇသၢမ်မိူင်းၵၼ် ၽူႈၼမ်းငိူဝ်ႈၼႆႉ ဢၼ်ၽွမ်ႉပၼ်ၶႄႇ သၢမ်သီႇမိူင်းၵေႃႈ ယွၼ်ႉဝႃႈ ပႃးတင်းသီႇရိလင်ႇၵႃႇ လူမ်ႉၵႂႃႇၶဝ်လူးၼႃႇ။ သီႇရိလင်ႇၵႃႇၶဝ် တေမီးလၢႆမိူင်းဢႃႈ ဝႃႈၼႂ်းဢႃႇသီႇယၢၼ်ႇႁဝ်းၼႆႉ မၼ်းမီးသၢမ်မိူင်းၵၼ်။ ဢၼ်ၽူႈၼမ်းငိူဝ်ႈၼႆႉ ၼႂ်းဢႃႇသီႇယၢၼ်ႇႁဝ်းၶႃႈၼႆႉ မီးသၢမ်မိူင်း၊ ၼိုင်ႈ ၽူႈၼမ်းမၢၼ်ႈ၊ သွင် ၽူႈၼမ်းလၢဝ်း၊ သၢမ် ၽူႈၼမ်းၵမ်ႇပူးၶျႃး၊ မီးသၢမ်မိူင်းၼႆႉၼေႃႈ။ ၵမ်းလၢဝ်းၵေႃႈ တေၽိတ်းၸႂ်ၵႂႃႇ လွင်ႈတႄႉၼႆႉ ပေႃးၶဝ်ငိူဝ်ႈလႆႈ လၢဝ်းၼႆႉ ၶဝ်မီးမိူင်း ၶဝ်မီးၶမ်း ၶဝ်မီးၾႆးၾႃႉ တႄႉတႄႉၼႆႉ မိူင်းလၢဝ်းၼႆႉ မိူင်းလဵၵ်ႉလဵၵ်ႉ လီၶိုၼ်ႈယႂ်ႇၼႃႇၶႃႈ။ သင်ၽူႈၼမ်းၶဝ် ဢမ်ႇၵူမ်ႈယူႇၽၢႆႇတႂ်ႈၶႄႇရတ်ႉသျႃးၼႃႇ ယွၼ်ႉပိူဝ်ႈ ဢဝ်ၶႄႇဝႃႈ ဢဝ်ရတ်ႉသျႃးဝႃႈၵေႃႈလႆႈ တႄႇဝႃႈ ဝႅပ်ႉၽူႈၼမ်းလၢဝ်းၶဝ်ၼႆႉၵေႃႈ ဢဝ်မိူင်းလၢဝ်း ဢဝ်ၵူၼ်းမိူင်းလၢဝ်းၼႆႉ တူၵ်းတႅမ်ႇၵႂႃႇၼႃႇ ဢဝ်ပၢႆးမၢၵ်ႈမီးၶွင်ၵူၼ်းမိူင်းလၢဝ်းၼႆႉ ၵွႆၵႂႃႇ။ တႄႇဝႃႈ ႁဝ်းၶႃႈမႃးတူၺ်းတီႈၼႆႈ မိူၼ်ၸိူင်ႉမိူင်းႁူမ်ႈတုမ်တူဝ်ၼႆႉ ၶႅၼ်းမီးၼမ်လိူဝ်လၢဝ်းထႅင်ႈၼေႃႈ။ ႁူဝ်ၼပ်ႉၵူၼ်းလၢဝ်းၼႆႉ ဢမ်ႇတၼ်းမီးၽိတ်းမိူင်းႁူမ်ႈတုမ်တူဝ်ၶႃႈလႄႈ တႄႉတႄႉမၼ်း။ ႁူဝ်ၼပ်ႉၵူၼ်းမိူင်းႁူမ်ႈတုမ်တူဝ် 65 လၢၼ်ႉၵေႃႉ ဢေႇလိူဝ်ထႆးဢိတ်းဢွၼ်ႇၼႆႉၼႃႇ။ ထႆးၼႆႉမီး 75 လၢၼ်ႉၼေႃႈ၊ ႁဝ်းၼႆႉမီး 65 လၢၼ်ႉ ၵႂႃႇၵၼ်မွၵ်ႈ 10 လၢၼ်ႉၼႆၶႃႈၼႃႇ တင်းၼမ်ၵူၼ်းႁဝ်းၼႃႇ။ ၵမ်းၼႆႉ မိူင်းထႆးၼႆႉ ႁဵတ်းၵေႃႉလႆႈတင်းၵမ်ႇၽႃႇၼေႃႈ။ မီးမိူင်းလႂ်ၽူႈၶဵၼ်ၶွင်ထႆးၼႆႉ မီးၵမ်ႇပူးၶျႃးမိူင်းလဵဝ်။ မိူဝ်ႈလဵဝ်ၼႆႉ မၢၼ်ႈတင်းထႆးႁဵတ်းၵေႃႉၵၼ်။ တႄႉတႄႉၼႆႉ မၢၼ်ႈလႄႈထႆးၼႆႉ ပဵၼ်ၽူႈၶဵၼ်ဢၼ်ၼႆႉတႄႉ။ ၵူၺ်းၵႃႈဝႃႈ ထႆးသမ်ႉဢဝ်ၸၢဝ်းၶိူဝ်းၸုမ်းယိပ်းၵွင်ႈၵၢင်ႇ ဢမ်ႇဝႃႈယၢင်းမွၼ်းတႆး ယၢင်းၽိူၵ်ႇယၢင်းလႅင်ၼေႃႈ ဢဝ်ၸိူဝ်းၼႆႉႁဵတ်းပဵၼ်ႁူဝ်ႉ ပေႃးပဵၼ်ပၼ်ႁႃတေႃႇမၢၼ်ႈမႃး ၸႂ်ႉၶဝ်ၸိူဝ်းၼႆႉမၢင်။ ၵမ်းၼႆႉ ပေႃးၵၢၼ်ၵႃႉၵၢၼ်ၶၢႆမႃး ထႆးလႄႈမၢၼ်ႈဢုပ်ႇၵၼ်ဢဝ်။ ဢၼ်ၼႆႉ ထႆးၼႆႉ ၽူႈၶဵၼ်ထႆးၼႆႉ မီးမိူင်းလဵဝ်ဝႆႉ။ မိူဝ်ႈလဵဝ်ၼႆႉ မီးၵမ်ႇပူးၶျႃး တီႈမၼ်းလႆႈတိုၵ်းၶႃႈၼေႃႈ။ မၢၼ်ႈၼႆႉ မၼ်းဢဝ်ႁဵတ်းဢူၺ်းလီမၼ်းပႅတ်ႈဢေႃႈ။ ဢမ်ႇၸႂ်ႈဢူၺ်းလီတၢင်းၵၢၼ်သိုၵ်းၶႃႈ၊ ဢူၺ်းလီတၢင်းၵၢၼ်ၵႃႉၶၢႆၵၼ်ၵေႃႈ။ ၸင်ႇဝႃႈ ပေႃးၶႃႈမႃးတူၺ်းတီႈၼၼ်ႈၼႆႉ ႁဝ်းၶႃႈမႃးတူၺ်းငဝ်းလၢႆးၼႆႉ ၶႄႇၼႆႉၼႆႉ တႃႇမၼ်းတေၶဝ်ႈမႃး ၸႂ်ႉႁႅင်းသိုၵ်းသေလႄႈ ၸွႆႈဢီႇရၢၼ်းလႆႈ ဢမ်ႇပဵၼ်လႆႈ။ ၵူၺ်းၵႃႈ သင်ၸိူဝ်ႉဝႃႈပဵၼ်ၵဝ်းလီၼိူဝ်တႄႉ ၶႄႇၼႆႉ တေၸႂ်ႉႁႅင်းသိုၵ်းၸွႆႈဢႃႈ။ ယွၼ်ႉပိူဝ်ႈၼႆ ပေႃးဝႃႈပဵၼ်ၵဝ်းလီၼိူဝ်ၼႆ ၼိုင်ႈ ၽႂ်တႃႇတေတိုၵ်းၵဝ်းလီၼိူဝ်ၵေႃႈ ဢမ်ႇၸႂ်ႈငၢႆႈ။ ၵဝ်းလီၼိူဝ်ၼႆႉ ႁႅင်းသိုၵ်းၼပ်ႉလၢၼ်ႉ။ သွင်မႃးၼႆႉ မီးဢႃႇဝုတ်ႉၼိဝ်းၶလီးယႃး မွၵ်ႈ 60 လုၵ်ႈၼႃႇ မွၵ်ႈ 60 လုၵ်ႈ။ ဢၼ်ၼၼ်ႉၵေႃႈ ၸၢင်ႈႁဵတ်းႁႂ်ႈလွင်ႈတုမ်ႉတိူဝ်ႉၵိူတ်ႇၶိုၼ်ႈ။ တႄႇဝႃႈၼႆ ပေႃးဝႃႈၵဝ်းလီၼိူဝ်ၼႆႉ ၽႂ်ဢမ်ႇႁတ်းၵႂႃႇယိုဝ်းမၼ်းၼႃႇ မိူင်းလႂ်ၵေႃႈယဝ်ႉ ဝႃႈၵႂႃႇယိုဝ်းမၼ်းၼႆ မၼ်း ၼိုင်ႈ မၼ်းမီးၶႄႇ မီးရတ်ႉသျႃး ပေႃးၵႂႃႇယိုတ်းလႆႈၵဝ်းလီၼိူဝ်ၵေႃႈ ပဵၼ်ၽေးတေႃႇရတ်ႉသျႃး ယွၼ်ႉပိူဝ်ႈ ၵဝ်းလီၼိူဝ်လႄႈရတ်ႉသျႃးၼႆႉ ၽႅၼ်ႇလိၼ်ၶဝ်ၸပ်းၵၼ်။ ၵမ်းၼႆႉ ၵဝ်းလီၼိူဝ်လႄႈၶႄႇၼႆႉ ၽႅၼ်ႇလိၼ်ၶဝ်ၸပ်းၵၼ်။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၵဝ်းလီၼိူဝ်ၼႆႉ ပဵၼ်ႁူဝ်ႉတီႈလီတွၼ်ႈတႃႇၶႄႇ ပဵၼ်ႁူဝ်ႉတီႈလီတွၼ်ႈတႃႇဢမေႇရိၵႃး ပဵၼ်ႁူဝ်ႉတွၼ်ႈတႃႇရတ်ႉသျႃး။ ယွၼ်ႉၼၼ်လႄႈ တႄႇဝႃႈ ပႆႇမီးၽႂ်တႃႇတေၵႂႃႇတိုၵ်းၵဝ်းလီၼိူဝ်။ ပေႃးမႃးတူၺ်းဢမေႇရိၵၢၼ်ႇၶဝ်ၼႆႉ ပၢၼ်သိုပ်ႇပၢၼ် တင်ႈတႄႇၸွတ်ႉ တပလီႇပုတ်ႉ မႃးတေႃႇထိုင်ပၢၼ် ပႃႇရၵ်ႉ ဢူဝ်ႇပႃႇမႃး မႃးတေႃႇထိုင်ပၢၼ် ႁဵတ်း ယၢင်ႇၼႆ ၶလိၼ်ႇတၼ်ႇၼေႃႈ ပရထႃးၼႃးထိပေႃးတီး ၶလိၼ်ႇတၼ်ႇ တေႃႇပေႃးမႃးထိုင် ၸူဝ်ႇပၢႆႇတဵၼ်ႇ တေႃႇပေႃးမႃးထိုင် တူဝ်ႇၼႄႇထရမ်ႉ ပႆႇမီးၽႂ်ၵေႃႉလႂ်ဝႃႈ တေၵႂႃႇတိုၵ်းၵဝ်းလီၼိူဝ်ၼေႃႈ။ တင်ႈတႄႇမိူဝ်ႈပၢၼ်ပူႇမၼ်းမႃး ပၢၼ်ပေႃႈ ပၢၼ်ပေႃႈမႃး ပၢၼ်လုၵ်ႈ မိူဝ်ႈလဵဝ်ၼႆႉ မၼ်းတေပၢၼ်လုၵ်ႈယိင်းထႅင်ႈဢႃႈ။ ၸင်ႇဝႃႈ ၵဝ်းလီၼိူဝ်ၼႆႉ မၼ်းပဵၼ်ၼႂ်းယုတ်ႉထသၢတ်ႈတၢင်းၵၢၼ်သိုၵ်းၼႆႉ မၼ်းပဵၼ်ၽွၼ်းလီတႃႇၶႄႇလႄႈရတ်ႉသျႃး။ ဢၼ်ၼၼ်ႉတႄႉ တေပႆႇမီးၽႂ်ၵႂႃႇႁတ်းသင် ႁဵတ်းသင်တင်းမၼ်း။ သင်ဝႃႈၵႂႃႇႁဵတ်းၵေႃႈ ၶႄႇလႄႈရတ်ႉသျႃးၼႆႉ တေဢမ်ႇတူၺ်းလႃႈၼႆတႄႉ ၶဝ်တေၶဝ်ႈၸွႆႈၵမ်းလဵဝ်။ တေႃႇႁႂ်ႈယွမ်းပဵၼ်ပၢင်တိုၵ်းလုမ်ႈၾႃႉ ပၵ်းၵမ်းသၢမ် ၶဝ်တေယွမ်းႁဵတ်းဢႃႈ။ သင်ဝႃႈၵႂႃႇမၢင်ႇၵဝ်းလီၼိူဝ်ၶႃႈၼႃႇ ပေႃးၶဝ်မႃးတူၺ်းငဝ်းလၢႆးမၼ်းၶႃႈ ႁွတ်ႈၼေႃႈ။ ၵႃႈၼႆႉဝႃႈ ၵဵဝ်ႇပႃး ဢဝ်ဝႃႈ ဢီႇရၢၼ်းၼၼ်ႉၵေႃႈလႆႈ တႃႇယဵၼ်းပဵၼ်ပၢင်တိုၵ်းလုမ်ႈၾႃႉ ပၵ်းၵမ်းသၢမ်ၼၼ်ႉ ပဵၼ်လႆႈ။ တၢင်းၼိုင်ႈၼႆႉ မၼ်းၵႆရတ်ႉသျႃး၊ ထႅင်ႈတၢင်းၼိုင်ႈ ၵႆၶႄႇၼႃႇ။ ၽၢႆႇလႂ်ၵေႃႈ မၼ်းၸမ်တႄႉတႄႉၼႃႇ၊ မၼ်းၸမ်တႄႉတႄႉ။ ဢၼ်မၼ်းၸမ်ၼႆႉ ၸမ်ပႃႇၵိသထၢၼ်ႇၼႆႉၶႃႈလႃႈၼေႃႈ။ ပႃႇၵိသထၢၼ်ႇၼႆႉ ပႃႇၵိသထၢၼ်ႇၼႆႉ လႆႈၸမ်ၵၼ် ၶဝ်ၸမ်ၵၼ် တင်းပႃႇၵိသထၢၼ်ႇ တင်းဢီႇရၢၼ်းၼႆႉ ၶဝ်ၸမ်ၵၼ်ယူႇ။ ၵူၺ်းၵႃႈ တေႃႇႁႂ်ႈၸမ်ၵၼ်ၵေႃႈယဝ်ႉ ႁႂ်ႈပေႃးဝႃႈ ၶႄႇၶဝ် ရတ်ႉသျႃးၶဝ် ဢဝ်ႁႅင်းသိုၵ်းၶဝ်ႈမႃးၸွႆႈတိုၵ်းတီႈၼႆႈလႄႈ တေပႆႇပဵၼ်လႆႈၼႆၶႃႈၼေႃႈ။ ပွင်ႇဝႃႈ ႁဝ်းၶႃႈမႃးတူၺ်းၵဵမ်းၵၢၼ်သိုၵ်း ဢၼ်ပဵၼ်ယူႇပွၵ်ႈၵမ်းၼႆႉလႄႈ ဢီႇရၢၼ်းၼႆႉ ပေႃးမၼ်းတိုဝ်ႉတၢၼ်ႇၼႆ တေႃႇသူႈၵႂႃႇၵေႃႈ ၼိုင်ႈယူႇၼိုင်ႈၸဵပ်းၼမ်ၵူၺ်း သဵၼ်ႈတၢင်းပေႉဢမ်ႇမီး။ ပေႃးဝႃႈမၼ်းယွမ်းဢုပ်ႇဢမေႇရိၵၢၼ်ႇသေလႄႈ ႁဵတ်းၸွမ်းၼႆ ဢမေႇရိၵၢၼ်ႇၼႆႉ တေၶဝ်ႈမႃးႁူမ်ႈမိုဝ်းၵၼ်တင်းမၼ်းၼႆၵေႃႈ တၢင်းတႃဝၼ်းဢွၵ်ႇၵၢင်ၼႆႉ ဢမေႇရိၵၢၼ်ႇလႄႈ ဢီႇရၢၼ်းၼႆႉ တေမီးဢႃႇၼႃႇပႃႇဝႃႇၼႃႇ။ ၵမ်းၼႆႉ ပေႃးဝႃႈတႃဝၼ်းဢွၵ်ႇၵၢင် တေမႃးမၢင်ႇ မိူဝ်ႈပၢၼ်ၵႅဝ်ႈပၢၼ်ၼႆႉ မၼ်းမိူၵ်ႈမွၵ်ႈၵႃႈၼၼ်ႉၶႃႈၼေႃႈ မိူၼ်တင်းၶႃႈၼေႃႈ မၼ်းမီးၽြႃးတြႃးသင်ႇၶႃႇ မိူၼ်တင်းၼႆႉ။ ၼႂ်းၽဝၵၢၼ်သိုၵ်းပၢင်တိုၵ်းၼႂ်းမိူင်းလႂ်ၵေႃႈ မၼ်းမီးၵေႃႈ ဢၼ်ၸႂ်ႈၼႆႉၼေႃႈ။ တႄႇဝႃႈ ဢဝ်ၽြႃးၼႆႉ ႁဵတ်းတီႈယၢင်ႈၼိူဝ်ႉၼႆႉၼေႃႈ ႁဝ်းငိၼ်းမိူဝ်ႈႁဝ်းၵေႃႈလဵၵ်ႉလႄႈ မီးၵူၼ်းထဝ်ႈၶဝ်ၶႆႈၼႄႁဝ်းၸိူင်ႉၼၼ်။ ၸိူင်ႉဝႃႈ ၵူၼ်းၼႆႉၵေႃႈ ပေႃးၶဝ်ၺွပ်းလႆႈ ၶဝ်မႃးပွင်ၼႆႉ ၶဝ်ယိုဝ်းတၢႆ ဢဝ်သွၵ်းတိၼ်လဵၵ်းၶဝ်ယဵပ်ႇတၢႆၼႆဝႃႈ ၵႅဝ်ႈပၢၼ်ၼႆႉ မိူၵ်ႈမွၵ်ႈၼၼ်ႉ။ ၵူၺ်းၵႃႈ ဝၼ်းမိူဝ်ႈၼႆႉ ယဵၼ်းပဵၼ်ၵူၼ်းလီ ပေႃးငီႈလွမ်ႈလွမ်ႈၶႃႈ ၵႅဝ်ႈပၢၼ်။ ယွၼ်ႉဝႃႈ ၺႃးဢမေႇရိၵၢၼ်ႇၼႆႉ မႃးတွၼ်ႈပႅတ်ႈမၼ်းၶႃႈၼေႃႈ။ တႄႇဝႃႈ ဢီႇရၢၼ်းၼႆႉၵေႃႈ ၵႂႃႇၸွႆႈ ၵႃႇတႃႇ ၵႂႃႇၸွႆႈၵႃႇတႃႇ ၵႂႃႇၸွႆႈ မၼ်းၸိူင်ႉ ႁိတ်ႉပူဝ်ႇလႃႉၼေႃႈ ႁႃးမၢတ်ႉ ႁူႇတီႇ ၼႂ်းၸုမ်းယိပ်းၵွင်ႈၵၢင်ႇ ဢၼ်ယူႇၼႂ်းမိူင်းဢီႇရၢၵ်ႈၼႆႉ မီးထႅင်ႈၸုမ်းၼိုင်ႈၵေႃႈ ၶႃႈဢမ်ႇတွင်းၸိုဝ်ႈၸုမ်းၼၼ်ႉ။ မိူဝ်ႈလဵဝ်ၼႆႉ မၼ်းမီးယူႇသီႇၸုမ်းယႂ်ႇယႂ်ႇ တီႈဢီႇရၢၼ်းၸွႆႈဝႆႉၶႃႈၼႃႇ။ ၵူၺ်းၵႃႈ မိူဝ်ႈလဵဝ်ၼႆႉတႄႉ ဢၼ်ပဵၼ်ႁူႇတီႇ ယူႇဝႆႉၼႂ်းမိူင်းယေႇမဵၼ်ႇၼၼ်ႉ ၺႃးသႃႇဢူႇလႄႈ ဢမေႇရိၵၢၼ်ႇၼႆႉ ႁူမ်ႈမိုဝ်းၵၼ်ၼႆႉ မၢင်ႇမၼ်းပႅတ်ႈၵမ်းဢႃႈ။ ဢၼ်ၼၼ်ႉၵေႃႈ ယုပ်ႈလူင်းၵႂႃႇၼမ်ဢႃႈ။ တႄႇဝႃႈ မိူဝ်ႈလဵဝ်ၼႆႉ ဢီႇရၢၼ်းၼႆႉ ယိုဝ်းႁွင်ႉၼႃႇ ၼႆ မိူဝ်ႈလဵဝ်ၼႆႉ ႁွင်ႉႁႂ်ႈႁိတ်ႉပူဝ်ႇလႃႉၼႆႉၸွႆႈ ႁိတ်ႉပူဝ်ႇလႃႉၼႆႉ မႃးၸွႆႈဝႃႈ။ ၵူၺ်းၵႃႈ မႃးၸွႆႈၼႆႉ ဢၼ်မၼ်းမႃးၸွႆႈၼၼ်ႉ တေလႆႈယိုဝ်းၶီႇပၼႃးဝုတ်ႉ မႃးႁဵတ်းႁိူၼ်း ႁဵတ်းႁႂ်ႈႁိူၼ်းယေး ဢုတ်ႉၸႃႇပိတ်ႉၸေးၶွင်ဢိတ်ႇသရေးၶဝ်ၼၼ်ႉ လႅဝ်မၢင်သုၼ်ႇ။ ၵူၺ်းၵႃႈ ၽႅၼ်ႇလိၼ်မၼ်းၼႆႉ 30 လၵ်း မိူဝ်ႈလဵဝ်ၼႆႉ 35 လၵ်းၼႆ ၶဝ်ဝႃႈၼႆၼေႃႈ။ 35 လၵ်းပွင်ၼႆႉ ဢိတ်ႇသရေးၵုမ်းမူတ်းဢႃႈ ၼႃႇဝႃႈ။ မႃးယိုဝ်းသႂ်ႇပိူၼ်ႈဢိတ်းဢွၼ်ႇၼႆ ပိူၼ်ႈဢဝ်ၵႂႃႇၼမ်ၼႃႇ ၼႃႇ။ တႄႇဝႃႈ မိူဝ်ႈလဵဝ်ၼႆႉ ပဵၼ်မႃးတိူဝ်းၶူဝ်းဝႆႉ ပိူၼ်ႈထွႆၵႂႃႇထႅင်ႈဢိတ်း ၵႂႃႇၺႃးလူင်ပွင်ၸိုင်ႈ လေႇပၼွၼ်ႇ ၶိုၼ်းဢီးမႃး မႃးတၢင်းၼႂ်းဢိတ်ႇသရေးဢီး မိူဝ်ႈလဵဝ်ၼႆႉ ၽႅပ်ႇတႅမ်ႈမႅပ်ႈဝႃႈ မိူဝ်ႈလဵဝ်ၼႆႉ ယူႇၼႂ်းၵၢင်ဢႃႈ ၼႃႇ ဢၼ်ႁိတ်ႉပူဝ်ႇလႃႉၼႆႉ မီးတၢင်းလဵဝ်ၵူၺ်း တႃႇတေယူႇလွတ်ႈ ၼိုင်ႈ ဢုပ်ႇတေႃႇဢိတ်ႇသရေး သဵၼ်ႈတၢင်းၼႆႉ။ ၵမ်းၼႆႉ ဢီႇရၢၼ်းတေမႃးၸွႆႈ ဢမ်ႇၸၢင်ႈၸွႆႈၶႃႈလႄႈ။ ဢီႇရၢၼ်းၼႆႉ ၺႃးဢမေႇရိၵၢၼ်ႇ ၺႃးဢိတ်ႇသရေး ထုပ်ႉတဵမ်တီႈ ဢမ်ႇၸၢင်ႈမႃးၸွႆႈ တႃႇတေမႃးၸွႆႈ ဢမ်ႇၸၢင်ႈမီး။ ၵမ်းၼႆႉ ႁွင်ႉႁႂ်ႈႁိတ်ႉပူဝ်ႇ ႁွင်ႉႁႂ်ႈၸုမ်းႁူႇတီႇၶဝ်ႈမႃး။ ပေႃးႁူႇတီႇၶဝ်ႈမႃးၼႆ ယင်းၶႅၼ်းၺႃးၵိၼ်ၼမ်ဢႃႈ။ တေမႃးၸွႆႈဢီႇရၢၼ်း တင်းတီႈဢီႇရၢၼ်းၼႆႉ တေသုမ်းယူႇယဝ်ႉ။ ပေႃးဝႃႈ ႁိတ်ႉပူဝ်ႇလႃႉၶဝ်ႈမႃး ႁိတ်ႉပူဝ်ႇလႃႉ ဢမ်ႇၸႂ်ႈ ပေႃးဝႃႈႁူႇတီႇၼေႃႈ ပေႃးဝႃႈႁူႇတီႇၶဝ်ႈမႃးပုပ်ႉ တေမႃးၺႃးၽႂ်လၢႆလၢႆၼႆႉ မၼ်းတေမႃးယႃႉ ပၢင်ႇလၢႆႇလႅင်ၼႆႉၶႃႈလူး။ ပၢင်ႇလၢႆႇလႅင်ၼႆႉၵေႃႈ ပဵၼ်ပိုၼ်ႉတီႈၵႃႉၶၢႆၼမ်ႉမၼ်း ပဵၼ်ပိုၼ်ႉတီႈလႅၼ်ႈႁိူင်းဢႃႈ။ ဢီႇရၢၼ်းလၢတ်ႈဝႃႈ ႁႂ်ႈႁူႇတီႇၼႆႉ ၶဝ်ႈမႃးသိမ်းတီႈပၢင်ႇလၢႆႇလႅင်။ ၵမ်းၼႆႉ ဢီႇရၢၼ်းသမ်ႉဝႃႈ တေၵေႃႉသိမ်းပၢင်ႇလၢႆႇႁေႃးမုတ်ႉ တင်းသွင်ၵေႃႉၼႆႉ ႁူမ်ႈၵၼ်သိမ်း။ ပေႃးတင်းသွင်ဢၼ်ၼႆႉ မၼ်းပဵၼ်သဵၼ်ႈတၢင်းလႅၼ်ႈႁိူဝ်းလုမ်ႈၾႃႉၼေႃႈ ၶွင်ဝႃႈ ၼႃႈၼမ်ႉသႃႇၵူၼ်းၼၼ်ႉၶႃႈၼေႃႈ။ ၼႃႈၼမ်ႉသႃႇၵူၼ်းၼႆႉ မၢႆထိုင်ပဵၼ်ၵႂၢမ်းထႆးၶႃႈၼေႃႈ။ ပေႃးဝႃႈၵႂၢမ်းတႆး တေလႆႈဝႃႈ ၼႃႈၼမ်ႉဢၼ်ၵူၼ်းၵမ်ႇၽႃႇလုမ်ႈၾႃႉ ၵူႈၵေႃႉၵေႃႉ ပဵၼ်ၸဝ်ႈၶွင် လႅၼ်ႈလႆႈ လွတ်ႈလႅဝ်း။ မိူဝ်ႈတၢင်းၼႆႉ ႁူႇတီႇၼႆႉ မၼ်းၼင်ႇမႃးယိုဝ်းၼေႃႈ မၼ်းယိုဝ်းႁိူဝ်းလၢႆလမ်းၵေႃႈ ၵမ်းၼႆႉ ဢမေႇရိၵႃႇၼႆႉ မႃးသင်ႇသွၼ်မၼ်းၼႃႇ။ ဢမေႇရိၵႃႇၼႆႉ မၢင်ႇၼႆႉ ၵမ်းၼႆႉ ႁူႇတီႇသမ်ႉ မၢင်ႇထႅင်ႈတၢင်း ထႅင်ႈတၢင်းၼိုင်ႈၼႃႇ လူင်ပွင်ၸိုင်ႈယေႇမဵၼ်ႇ မၢင်ႇ ၺႃးပၢင်တိုၵ်းသၢမ်ၽၢႆႇၼႃႇ ၺႃးပၢင်တိုၵ်းသၢမ်ၽၢႆႇ ႁူႇတီႇၼႆႉ။ ၵမ်းၼႆႉ မိူဝ်ႈပၢင်တိုၵ်း ႁႃးမၢတ်ႉလႄႈ ဢိတ်ႇသရေး မၢင်ႇဢၼ်ၼၼ်ႉ မိူဝ်ႈၼၼ်ႉၶႃႈၼေႃႈ မၼ်းလၢတ်ႈဝႃႈ တေဢဝ်ႁႅင်းသိုၵ်းၼႆႉ 500,000 ၵေႃႉ 200,000 ၵေႃႉၼႆ မၢင်ၶႃႈ တေဢဝ်ႁႅင်းသိုၵ်း 200,000 ၵေႃႉၼႃႇ ၸုမ်းႁူႇတီႇၼႆႉ တေလုၵ်ႉဢဝ်ယေႇမဵၼ်ႇၼႆႉမႃး သမ်ႉမႃးၶီႇသင်မႃးလႃႇၼႆ တၢင်းၼိုင်ႈၼႆႉ ၶီႇႁိူဝ်း ထႅင်ႈတၢင်းၼိုင်ႈၼႆႉ ၶီႇၵႃး ၵႃးၵပႃႇၼၼ်ႉၶႃႈၼႃႇ တၢင်ႇမၢၵ်ႇၵွင်ႈၼႆႉ ဢၼ်ၼၼ်ႉတႄႉ ပေႃးမႃးၵေႃႈ ဢိတ်ႇသရေးသွႆႈမူတ်းယဝ်ႉဝႃႈ။ ႁႅင်းသိုၵ်းၶဝ်ၼႆႉ ၼမ်တဵင်ႈၵေႃႈ ၵူၺ်းၵႃႈဝႃႈ ၵေႃႉၼိုင်ႈၼႆႉ ၸႂ်ႉဢဵၼ်ႁႅင်း ၵေႃႉၼိုင်ႈၼႆႉ ၸႂ်ႉၺၢၼ်ႇ ၵေႃႉၼိုင်ႈၼႆႉ ၵုမ်းၵမ်ၼႃႈၵၢင်ႁၢဝ် မၼ်းၼႆႉၵေႃႈ ဢမ်ႇပေႉသေလႄႈ ပေႃးမႃးပုပ်ႉၼႆ မွင်းမႅၼ်ႈႁူဝ်မႃးပုပ်ႉၼႆ ဢမေႇရိၵၢၼ်ႇ ထုပ်ႉပႅတ်ႈတၢင်းၶႃႈၼႃႇ။ ၵမ်းၼႆႉ ပေႃးတေယိုဝ်းၶီႇပၼႃးဝုတ်ႉမႃးၼႆ ၼႂ်းပၢင်ႇလၢႆႇလႅင်ၼႆႉ မၼ်းတေမီး ၼိုင်ႈ ဢမေႇရိၵၢၼ်ႇ၊ သွင် ဢင်းၵိတ်ႉ၊ သၢမ် ယေႇရမၼ်း၊ သီႇ ၾရင်ႇသဵတ်ႈ၊ မီးဝႆႉသီႇမိူင်း တီႈၼႂ်းပၢင်ႇလၢႆႇလႅင်ၼႆႉ။ ပေႃးဝႃႈ ႁူႇတီႇ ယိုဝ်းၶီႇပၼႃးဝုတ်ႉမႃးပုပ်ႉၼႆ ၶဝ်ၸင်ႇဢဝ်ၶိူင်ႈႁႄႉၵင်ႈတၢင်းၵၢင်ႁၢဝ် ႁႄႉပႅတ်ႈတၢင်း ဢမ်ႇတၼ်းမႃးထိုင်ဢိတ်ႇသရေး။ တႄႇဝႃႈ ႁူႇတီႇၵေႃႈ ဢမ်ႇတၼ်းမႃးၸွႆႈဢိတ်ႇသရေးၼေႃႈ။ ဢိတ်ႇသရေးၼၼ်ႉ ယူႇတီႈၼႆႈ ယူႇတီႈဢီႇရၢၵ်ႈႁႄႉ ယိုဝ်းၵႂႃႇသႂ်ႇ ၺႃးၵိၼ်ထႅင်ႈ။ ဢိတ်ႇသရေးၼႆႉ မၢင်ႇမၼ်းသွင်ၵမ်း၊ မၢင်ႇႁူႇတီႇၼႆႉ မၢင်ႇသွင်ၵမ်း၊ မၢင်ႇၵႅမ်ႉၵႅမ်ႉသွင်ၵမ်းဢႃႈ။ တႄႇဝႃႈ မိူဝ်ႈလဵဝ်ၼႆႉ ဢီႇရၢၼ်းၼႆႉ ၸႂ်ႉႁူႇတီႇၶဝ်ႈမႃးၸွႆႈ၊ ႁူႇတီႇၼႆႉၵေႃႈ လၢတ်ႈဝႃႈတေၸွႆႈ။ ၵမ်းၼႆႉ သႃႇဢူႇလႄႈတင်းဢမေႇရိၵႃႇၼၼ်ႉဝႃႈ ပေႃးႁူႇတီႇၶဝ်ႈမႃးၵေႃႈ တေသိမ်းပႃးႁူႇတီႇဢႃႈ။ မိူဝ်ႈလဵဝ်ၼႆႉ ႁူႇတီႇၼႆႉၵေႃႈ ယဵၼ်ဝႆႉၶႃႈ၊ မိူဝ်ႈလဵဝ် ဢမ်ႇၸၢင်ႈမႃးၸွႆႈ။ တႄႇဝႃႈ ႁဝ်းၵေႃႈမႃးတူၺ်းတီႈၼႆႈ ဢီႇရၢၼ်းၼႆႉ ထုၵ်ႇဝႅတ်ႉၵူႈၽၢႆႇၼႃႇ၊ ထုၵ်ႇဝႅတ်ႉၵူႈၽၢႆႇ။ မီးၶႄႇလႄႈ မီးရတ်ႉသျႃး၊ ၶႄႇသမ်ႉပၢႆႈဝႃႈ ဢုပ်ႇဢဝ်လႄႈ ဢုပ်ႇဢဝ်လႄႈၼေႃႈ၊ ပွႆႇဝၢင်းယီႉမႃးဝႃႈ ဢုပ်ႇဢဝ်လႄႈ ပေႃးဢဝ်ၵၢၼ်တေႃႇသူႈ တေႃႇသူႈၵၼ်ၼႆ မိူဝ်ႈလဵဝ် မၼ်းတုမ်ႉတိူဝ်ႉ။ ၶႄႇၼႆႉ မိူင်းမၼ်းယႂ်ႇၶႃႈလူး၊ ပေႃးၼမ်ႉမၼ်းၼႆႉ ဢမ်ႇလႅၼ်ႈလႆႈလီ တၢင်ႇမိူင်း ဢမ်ႇၸၢင်ႈၵႃႉၶၢႆတေႃႇမၼ်းၼႆ ၶႄႇၼႆႉ တုမ်ႉတိူဝ်ႉၶႃႈ။ ယွၼ်ႉပိူဝ်ႈ ၵူၼ်းမၼ်းၼမ်ႁႅင်းၼႃႇ။ ၼမ်ႉမၼ်းၼႆႉ ပိူၼ်ႈၸႂ်ႉ 1 ဝၼ်း ႁူဝ်တေၸႂ်ႉပဵၼ်ၵႃႈႁႆႈၶႃႈၼေႃႈ။ ၸင်ႇဝႃႈ မိူဝ်ႈလဵဝ်ၼႆႉ ၶႄႇဝႃႈ မၼ်းတုမ်ႉတိူဝ်ႉပၢႆးမၢၵ်ႈမီးၼႃႇ တီႈၼႆႈၼႆႉ ႁႂ်ႈဢီႇရၢၼ်းဢုပ်ႇဢဝ်လႄႈၼႆ။ တႄႇဝႃႈ ဢူၺ်းလီမၼ်းတႄႉတႄႉၵေႃႈ ယင်းၸႂ်ႉမၼ်းဢုပ်ႇၶႃႈၼႃႇ။ ၸင်ႇဝႃႈ ႁဝ်းၶႃႈမႃးတူၺ်းၼႆႉ ၵူႈၽၢႆႇၽၢႆႇၼေႃႈ ဝႃႈတေပဵၼ်ဢီးယိပ်ႉၼေႃႈ ဝႃႈတေပဵၼ် မိူဝ်ႈလဵဝ်ၼႆႉ တေပဵၼ်ဢီးယိပ်ႉ မၼ်းမႃးယူႇၵၢင်မၼ်း ယဝ်ႉၵေႃႈ ပႃႇၵိသထၢၼ်ႇၼႃႇ ဢၼ်ၸႂ်ႉဢုပ်ႇၼႆႉၶႃႈၼႃႇ ယဝ်ႉၵေႃႈ ၶႄႇ ၸႂ်ႉၶဝ်သၢမ်ၵေႃႉၼႆႉ ၸႂ်ႉဢီႇရၢၼ်းဢုပ်ႇဢဝ်ၶႃႈၼႃႇ။ ၵမ်းၼႆႉ